မႂ်ႇသုင်ၶႃႈ မႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈၶဝ်ႈမႃးပၼ်ႁႅင်းတူၺ်း ဝီႇတီႇဢူဝ်ႇၶႃႈႁဝ်း ၵူႈၵေႃႉၵေႃႉၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ထႅင်ႈယဝ်ႉၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးလဵပ်ႈႁဵၼ်း လိၵ်ႈထႆးႁဝ်းၶႃႈၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ႁဝ်းၶႃႈလႆႈလဵပ်ႈႁဵၼ်းၵႂႃႇ လၢႆလၢႆမႄႈမႃးယဝ်ႉ ၼမ်ၼႃႇယဝ်ႉၼႆႉၶႃႈၼေႃႈ။ ၼႂ်းသရ 32 တူဝ်ၼႆႉၶႃႈၼေႃႈ ႁဝ်းၶႃႈၵေႃႈ လဵပ်ႈႁဵၼ်းၵၼ်မႃးၼမ်ယဝ်ႉၼႆႉၶႃႈၼေႃႈ။ မႃးၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးႁဵၼ်းဢၼ်မႂ်ႇမၼ်းၼႆႉၶႃႈၼေႃႈ။ တေၶိုၼ်ႈမႃးဢၼ်မႂ်ႇထႅင်ႈၼႆႉၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ ႁဝ်းၶႃႈတေလဵပ်ႈႁဵၼ်း ဢၼ်မၼ်းပဵၼ်တူဝ်သရၼႆႉၶႃႈၼေႃႈ တူဝ်မႄႈမၼ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈ ႁွင်ႉဝႃႈ ပေႃးတၢင်းၽၢႆႇတႆးၵေႃႈ တေပဵၼ် မၼ်းမိူၼ်ၸိူင်ႉၼင်ႇဝႃႈ တူဝ်မႃးသႂ်ႇလေႃးပွင်းလေႃးၼၼ်ႉၶႃႈၼေႃႈ။ မၼ်းတေပိူင်ႈၼႆႉၶႃႈၼေႃႈ မၼ်းတေလႅၵ်ႈလၢႆႈၼႆႉၶႃႈၼေႃႈ။ ၵမ်းၵေႃႈ ၶႃႈတေလႆႈႁဵၼ်းၵၼ်ယူႇၼႆႉၶႃႈၼေႃႈ ဝႃႈ မၼ်းမိူၼ်ၸိူင်ႉႁိုဝ်ၼႆႉၶႃႈၼေႃႈ။ ႁၢင်ႈဢၼ်ၼႆႉ ယိၼ်းပဵၼ်ဢၼ်ၼႆႉၼႆႉၶႃႈၼေႃႈ။ မၼ်းတေပေႃႇမႃးထႅင်ႈ သရၼႆႉၶႃႈၼေႃႈ ႁွင်ႉဝႃႈ သရလူတ်းရုပ်ႈၼႆႉၶႃႈၼေႃႈ။ သရလူတ်းရုပ်ႈၵေႃႈ မိူၼ်ၸိူင်ႉဝႃႈ မၼ်းယွမ်းႁၢင်ႈၽၢင်လူင်းၼႆႉၶႃႈၼေႃႈ။ ယဝ်ႉၵေႃႈ သရပိၼ်ႇရုပ်ႈၼႆႉၶႃႈၼေႃႈ။ သရပိၼ်ႇရုပ်ႈၵေႃႈ မိူၼ်ၸိူင်ႉဝႃႈ မၼ်းပိၼ်ႇႁၢင်ႈၽၢင်ၼႆႉၶႃႈၼေႃႈ။ သရပိၼ်ႇႁၢင်ႈၽၢင် ပဵၼ်ထႅင်ႈမဵဝ်းၼိုင်ႈၼႆႉၶႃႈၼေႃႈ။ မႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ ဢေႃႈၶႃႈ ႁၢင်ႈၽၢင်ၼႃႈတႃမၼ်းၵေႃႈ တေပဵၼ်ဝႆႉၸိူင်ႉၼႆၼႆႉၶႃႈၼေႃႈ။ สระบางตัวၼႆႉၶႃႈၼေႃႈ เมื่อมีตัวสะกดจะเปลี่ยนรูป หรือบางตัวลดรูปၼႆႉၶႃႈၼေႃႈ ဝႃႈၸိူင်ႉၼၼ်ၶႃႈၼေႃႈ။ บางตัวลดรูปၼႆႉၶႃႈ။ တၢင်းၽၢႆႇတႆးၵေႃႈ ပွင်ႇဝႃႈ ပေႃးဝႃႈမၼ်းမီးတူဝ်မႃးပွင်းလေႃးၼၼ်ႉၶႃႈၼေႃႈ မၼ်းတေပိၼ်ႇၼႆႉၶႃႈၼေႃႈ။ ဝၢင်းပွၵ်ႈ မၼ်းတေလႅၵ်ႈလၢႆႈၼႆႉၶႃႈၼေႃႈ။ မၼ်းတေလႅၵ်ႈလၢႆႈၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းမီးလၢႆးႁွင်ႉမၼ်းၼႆႉၶႃႈၼေႃႈ။ လၢႆးႁွင်ႉၵေႃႈ မီးသွင်မဵဝ်းၼႆႉၶႃႈၼေႃႈ။ ၸိူင်ႉၶႃႈၶိတ်ႇဝႆႉတီႈၼႆႈၶႃႈၼေႃႈ။ เปลี่ยนรูปและทั้งลดรูปၼႆႉၶႃႈၼေႃႈ။ เปลี่ยนรูปၵေႃႈ မၼ်းပိၼ်ႇပႅတ်ႈၼၼ်ႉၶႃႈၼေႃႈ။ ၶႃႈယႅၵ်ႈဝႆႉပၼ်ယူႇၼႆႉၶႃႈၼေႃႈ။ မီးၼႂ်းၼႆႉၶႃႈၼေႃႈ။ สระเปลี่ยนรูปမၼ်းမီးလၢႆဢၼ် ယဝ်ႉၵေႃႈ สระลดรูปမၼ်းမီးလၢႆဢၼ်ၼႆႉ ၶႃႈၵေႃႈယႅၵ်ႈဝႆႉပၼ်ယူႇၼႆႉၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ สระเปลี่ยนรูปၼႆႉၶႃႈၼေႃႈ။ ၵေႃ ဢႃ ၼေႃ ၵၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ မၼ်း ဢၼ်ၼႆႉပဵၼ်သရ သရၼႆႉပဵၼ်သရဢႃၼႆႉၶႃႈၼေႃႈ။ သရဢႃ ဢဝ်ၵေႃၵႆႇမႃးၶႃႈၼေႃႈ။ ဢၼ်ၼႆႉပဵၼ် ပေႃးတၢင်းၽၢႆႇတႆးၶႃႈၵေႃႈ ၼႆႉပဵၼ်တူဝ်မႄႈလိၵ်ႈၼႆႉၶႃႈၼေႃႈ။ ဢၼ်ၼႆႉသမ်ႉပဵၼ်သရၼႆႉၶႃႈၼေႃႈ။ ဢၼ်ၼၼ်ႉပဵၼ်တူဝ် ၽႅတ်ႈၼၼ်ႉၶႃႈၼေႃႈ။ တႃႉၽႅတ်ႈ ၼႃႉၽႅတ်ႈ တႄႉၸိုင် လိၵ်ႈတႆးၶႃႈၼေႃႈ။ ပေႃးပဵၼ်လိၵ်ႈတႆးၶႃႈၼေႃႈ ဢၼ်ၼႆႉၶႃႈယုၵ်ႉၼႄပုင်တႅၵ်ႈၶႃႈၼေႃႈ။ ပေႃးတၢင်းၽၢႆႇထႆးၵေႃႈ ဢၼ်ၼႆႉပဵၼ်တူဝ်မႄႈ พยัญชนะ ၼၼ်ႉၶႃႈၼေႃႈ။ พยัญชนะไทย ၵေႃၵႆႇ ၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်သရဢႃမႃး ၼႆႉၶႃႈၼေႃႈ။ ယဝ်ႉၵေႃႈ ဢဝ်တူဝ်သၵူတ်ႇမႃး ၼေႃၼူ ၼႆႉၶႃႈၼေႃႈ။ ဢဝ်မႃးသႂ်ႇလေႃးၵၼ် ၼႆႉၶႃႈ။ ဢၼ်ၼႆႉ မိူၼ်တင်းလႆႈပဵၼ်သရဢႃ ၵူၺ်းၵႃႈဝႃႈ ပေႃးဝႃႈမႃးႁူမ်ႈလေႃးၵၼ်တင်း တူဝ်သၵူတ်ႇမၼ်းၶႃႈၼေႃႈ။ ဢမ်ႇၼၼ်ၵေႃႈ ဝႃႈတူဝ်ၽႅတ်ႈၶႃႈၼေႃႈ။ ၵေႃႈပိၼ်ႇပဵၼ်ဢၼ်ၼႆႉ ၼႆႉၶႃႈၼေႃႈ။ မႆႉႁၢၼ်ဢႃႇၵၢတ်ႇ ၼႆႉၶႃႈၼႃႇ။ ဢၼ်ၼႆႉၶႃႈၼေႃႈ။ ဢၼ်တူဝ်ၼႆႉၼႆႉ ထႆးၶဝ်ႁွင်ႉဝႃႈ ၸိုဝ်ႈမၼ်းႁွင်ႉဝႃႈ ไม้หันอากาศ ၼႆႉၶႃႈၼေႃႈ။ ပီႈၼွင်ႉၶႃႈ တေလႆႈတွင်းဝႆႉၶႃႈၼေႃႈ။ ไม้หันอากาศ ၼႆႉၶႃႈ။ ဢၼ်ၼႆႉ သၢမ်တူဝ်ၼႆႉ ပေႃးဝႃႈမႃးယူႇၸွမ်းၵၼ်ၼႆၵေႃႈ ပဵၼ်တီႈပွင်ႇဢွၵ်ႇဝႃႈ ၵေႃ ဢႃ ၼေႃ ၵၼ် ၼႆႉၶႃႈၼေႃႈ။ ၵၼ် ၼႆႉၶႃႈၼေႃႈ။ ပွင်ႇဝႃႈၸိူင်ႉၼႆၶႃႈၼေႃႈ။ လၢႆးၽိုၵ်းဝႃႈ ၼႆႉၶႃႈၼေႃႈ။ ပေႃးၵႂႃႇတၢင်းၼႃႈၵေႃႈ တေၺႃးယူႇ ၼႆႉၶႃႈၼေႃႈ။ ၵေႃ ဢႃ ၼေႃ ၵၼ် ၼႆႉၶႃႈၼေႃႈ။ ၵမ်းၼႆႉၵေႃႈ မႃးထႅင်ႈ สระเปลี่ยนรูป ၼႆႉၶႃႈၼေႃႈ။ ဢၼ်ၼႆႉသမ်ႉ ဢဝ်သရဢေႇမႃး ၼႆႉၶႃႈၼေႃႈ။ ရေႃး ဢေႇ ၵေႃး เด็ก ၼႆႉၶႃႈၼေႃႈ။ เด็ก ၵေႃႈ ပွင်ႇဝႃႈ လုၵ်ႈဢွၼ်ႇၼၼ်ႉၶႃႈၼေႃႈ တၢင်းတႆးၶႃႈၼေႃႈ။ တူဝ်ၼႆႉႁွင်ႉဝႃႈ ไม้ไต่คู้ ၼႆႉၶႃႈၼေႃႈ။ ၸိုဝ်ႈမၼ်းၶႃႈၼႃႇ ไม้ไต่คู้ ၼႆႉၶႃႈ။ ပေႃးၶႃႈဢၢၼ်ႇသမ်ႉ ၶဝ်ၵေႃႈတေလႆႈဢၢၼ်ႇဝႃႈ ရေႃး ဢေႇ ၵေႃး เด็ก ၼႆႉၶႃႈၼေႃႈ။ ဢၼ်ၼႆႉ ႁႃလၢႆပႅတ်ႈၶႃႈၼႃႇ။ တူဝ်ၼႆႉ တေႁႃလၢႆပႅတ်ႈ ၼႆႉၶႃႈၼေႃႈ။ ၵမ်းၼႆႉၵေႃႈ မႃးထႅင်ႈ ၼႆႉၶႃႈၼေႃႈ။ สระเปลี่ยนรูป ၼႆႉၶႃႈၼေႃႈ။ ဢဝ်ၶေႃၶႆႇမႃးၶႃႈ။ ယဝ်ႉၵေႃႈ သရဢႄ ၼႆႉၶႃႈၼေႃႈ။ ၶေႃ ဢႄ ငေႃး แข็ง ၼႆႉၶႃႈ။ แข็ง ၵေႃႈ မိူၼ်ၸိူင်ႉဝႃႈ မၼ်းၶႅင်ၼႃႇၶႃႈၼေႃႈ။ တွႆႇၵေႃႈ မၼ်းလႅဝ် ပေႃးၶႅင်ၼႃႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပိၼ်ႇမႃးပဵၼ်တူဝ်ၼႆႉ ไม้ไต่คู้ မိူၼ်ၵၼ်ၶႃႈၼေႃႈ။ ၶေႃ ဢႄ ငေႃး แข็ง ၼႆႉၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေပွင်ႇၸႂ်ၶႃႈၼေႃႈ။ สระเปลี่ยนรูป ၼႆႉၶႃႈ။ မႃးထႅင်ႈဢၼ်ၼိုင်ႈ ၼႆႉၶႃႈၼေႃႈ။ ဢၼ်ၼႆႉသမ်ႉ သရဢိူဝ် ၼႆႉၶႃႈၼေႃႈ။ သရဢိူဝ် ၸႂ်ႉတူဝ် ดอ เด็ก ၼႆႉၶႃႈၼေႃႈ။ ဢၢၼ်ႇဝႃႈ ပေႃးဢၢၼ်ႇၵေႃႈ ဒေႃ ဢိူဝ် ၼေႃ เดิน ၼႆႉၶႃႈၼေႃႈ။ เดิน ၼႆႉၶႃႈ။ ဒေႃ ဢိူဝ် ၼေႃ เดิน เดิน ၵေႃႈ ပႆ ၼႆႉၶႃႈၼေႃႈ။ ပႆၵႂႃႇ ၼႆႉၶႃႈ။ ႁၢင်ႈၽၢင် ဢၼ်ၼႆႉၶႃႈၼေႃႈ။ ႁၢင်ႈၽၢင် ပိၼ်ႇပဵၼ်တူဝ်ၼႆႉၶႃႈ။ ၵဵတ်းတူဝ်ၼႆႉပႅတ်ႈၼႆၶႃႈၼေႃႈ။ ด เอ น เดิน ၼႆၶႃႈၼေႃႈ။ ပိၼ်ႇရုပ်ႈၸိူင်ႉၼႆၶႃႈၼေႃႈ။ သရႃႇပိၼ်ႇရုပ်ႈထႅင်ႈတူဝ်ၼိုင်ႈၼႆၶႃႈၼေႃႈ။ ဢဝ် ล ลิง မႃးဢဝ် ယဝ်ႉၵေႃႈ ဢဝ်သရႃႇ อ ၼႆၶႃႈၼေႃႈ။ ဢၼ်ၼႆႉ သရႃႇ เอ ဢၼ်ၼႆႉသမ်ႉ သရႃႇ อ ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ တိတ်းတွင်းၵၼ်ယူႇၶႃႈၼေႃႈ။ သရႃႇၶႃႈၼေႃႈ။ သရႃႇ อ ၼႆၶႃႈ။ သရႃႇ อ ၵေႃႈ မႃးပိၼ်ႇပဵၼ်တူဝ်ၼႆႉၼႆၶႃႈၼေႃႈ။ တူဝ်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉ မၼ်းပဵၼ်တူဝ်တၢႆၶႃႈၼႃႇ။ ၶႃႈဢမ်ႇႁၼ်တီႈလႂ်ၶႃႈၼေႃႈ။ ႁၼ်တူဝ်ၼႆႉတူဝ်လဵဝ်ၶႃႈၼေႃႈ။ ด อ ก ด็อก ၼႆၶႃႈဝႃႈ။ ล อ ก ล็อก ด็อก ၼႆၶႃႈၼေႃႈ။ ล็อก ဢမ်ႇၸႂ်ႈၶႃႈၼေႃႈ။ ล็อก သဵင်တႅမ်ႇဢႃႉ။ ล อ ก ด็อก သဵင်တႅမ်ႇၶႃႈၼေႃႈ။ ล็อกၵေႃႈ တီႈပွင်ႇၵေႃႈ ၶတ်းၼၼ်ႉၶႃႈၼေႃႈ။ ၶတ်းသေႃးၼၼ်ႉၶႃႈၼေႃႈ။ ล็อกသေႃး ၶတ်းသေႃး ၼၼ်ႉၶႃႈၼေႃႈ။ ล็อกกุญแจ ၼၼ်ႉၶႃႈၼေႃႈ။ ล็อกกุญแจၵေႃႈ ပွင်ႇဝႃႈ ၶတ်းသေႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ด อ ก ด็อก ၼႆၶႃႈၼေႃႈ။ ဢဝ်တူဝ်ၼႆႉ ႁၢင်ႈၽၢင်မႃးပိၼ်ႇပဵၼ်ဢၼ်ၼႆႉပႅတ်ႈၼႆၶႃႈၼေႃႈ။ ด อ ก ด็อก ၼႆၶႃႈၼေႃႈ။ ဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ပီႈၼွင်ႉၶႃႈၵေႃႈ တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ဢမ်ႇပွင်ႇၸႂ်ဢၼ်လႂ်ၼႆၵေႃႈ ၶွမ်းမႅၼ်ႉထၢမ်မႃးလႆႈၼႆၶႃႈၼေႃႈ။ ပၼ်တၢင်းထိုင်မႃးလႆႈ တီႈၶျွင်ႈယူႇထုပ်ႉၶႃႈသေဢမ်ႇဝႃႈ တီႈၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ ၶႃႈတေမႃးတွပ်ႇပၼ်ၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းလိၵ်ႈထႆးၵႂႃႇၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ ၶႃႈတေၵႂႃႇသရႃႇလူတ်းရုပ်ႈၼႆၶႃႈၼေႃႈ။ မၼ်းလူတ်းႁၢင်ႈလူင်းၶႃႈၼေႃႈ။ တေမီးၸိူင်ႉၼႆၶႃႈၼေႃႈ။ ဢဝ် ม ม้า မႃးၼႆၶႃႈၼေႃႈ။ ယဝ်ႉၵေႃႈ ဢဝ်သရႃႇ อือ မႃးၼႆၶႃႈၼေႃႈ။ မႃးထႅင်ႈ ด เด็ก ၼႆၶႃႈ။ ม อือ ด มืด ၼႆၶႃႈၼေႃႈ။ ม อือ ด มืด ၼႆၶႃႈ။ ဢၼ်ၼႆႉ မႃးတၢင်ႇၼႂ်းၼႆႉ ယဝ်ႉၵေႃႈ တူဝ်ၼႆႉ ႁႃလၢႆပႅတ်ႈ ၼႆၶႃႈၼေႃႈ။ တူဝ် อ ဢၢင်ႇတၢင်းၼႃႈၼႆႉ ႁႃလၢႆပႅတ်ႈ ယဝ်ႉၵေႃႈ ม อือ ด มืด ဢၢၼ်ႇမႃးၸိူင်ႉၼႆၶႃႈၼေႃႈ။ มืด ၵေႃႈ ပွင်ႇဝႃႈ လပ်းသိင်ႇၶႃႈၼေႃႈ။ ယဝ်ႉၵေႃႈ မႃးထႅင်ႈတူဝ်ၶႃႈ။ ဢၼ်ၼႆႉၵေႃႈ သရႃႇ เออ မိူၼ်ၵၼ်ၶႃႈၼေႃႈ။ ล เออ ย เลย ၼႆၶႃႈၼေႃႈ။ เลย ၵေႃႈ ပူၼ်ႉၵႂႃႇ ၼႆၶႃႈၼေႃႈ။ ဢၼ်ၼႆႉ သရႃႇ เออ ၼႆႉၵေႃႈ ပိၼ်ႇႁၢင်ႈၽၢင် ပဵၼ်ပႅတ်ႈၼႆ ၼႆၶႃႈၼေႃႈ။ တီႈဢၢၼ်ႇဝႃႈၵႂႃႇၸိူင်ႉၼၼ် ၼႆၶႃႈၼေႃႈ။ ၵမ်းၼႆႉၵေႃႈ မႃးထႅင်ႈတူဝ်ၼိုင်ႈၵေႃႈ ก โอ ป กบ ၼႆၶႃႈၼေႃႈ။ ၼႂ်းတူဝ်ၼႆႉၼႆႉ မၼ်းမီးသရႃႇ โอ ဝႆႉ ၼႆၶႃႈၼေႃႈ။ ပီႈၼွင်ႉၶႃႈ တွင်းဝႆႉၶႃႈၼႃႈ။ ပေႃးဝႃႈ ပီႈၼွင်ႉၶႃႈ ၵႂႃႇႁၼ်ၵႃႈလႂ်ၵေႃႈယဝ်ႉ ၼႆၶႃႈၼေႃႈ။ ก โอ ป กบ ၼႆၶႃႈၼေႃႈ။ กบ ၵေႃႈ ပဵၼ်ၶဵတ်ႇၼၼ်ႉၶႃႈၼေႃႈ တၢင်းတႆးၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼၼ်ၶႃႈၼေႃႈ။ ก โอ ป กบ ၼႆၶႃႈ။ ၵမ်းၼႆႉၵေႃႈ မႃးထႅင်ႈတႃႇဢၼ်ၼိုင်ႈ ၼႆၶႃႈၼေႃႈ။ ร โอ ย รวย ၼႆၶႃႈၼေႃႈ။ รวย ၵေႃႈ ပွင်ႇဝႃႈ မၢၵ်ႈမီးငိုၼ်းၶမ်း ၼႆၶႃႈၼေႃႈ။ ร่ำรวย ၼႆၵေႃႈ မၢၵ်ႈမီး ၼႆၶႃႈၼေႃႈ။ รวย ၵေႃႈ မီး ၼႆၶႃႈၼေႃႈ။ မီးငိုၼ်းမီးၶမ်းၶႃႈၼေႃႈ။ ဢၼ်ၼႆႉၵေႃႈ မၼ်းလူတ်းႁၢင်ႈၽၢင်လူင်း ၼႆၶႃႈၼေႃႈ။ ဢၢၼ်ႇဝႃႈ ร โอ ย รวย ၼႆၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ မႃးထႅင်ႈတူဝ်ၼိုင်ႈၵေႃႈ พ อ ร พร ၼႆၶႃႈၼေႃႈ။ ဢၼ်ၼႆႉၵေႃႈ လူတ်းႁၢင်ႈၽၢင်လူင်းပႅတ်ႈယဝ်ႉ ၼႆၶႃႈၼေႃႈ။ ပဵၼ်ၵိုတ်းသွင်တူဝ်ၵူၺ်း ၼႆၶႃႈၼေႃႈ။ ဢၼ်ၼႆႉ ဢၢၼ်ႇဝႃႈ พร ၼႆၶႃႈၼေႃႈ။ พร ၵေႃႈ မိူၼ်ၸိူင်ႉဝႃႈ ပၼ်သိၼ်ပၼ်ပွၼ်းၼၼ်ႉၶႃႈၼေႃႈ။ ပေႃးတၢင်းတႆးၶႃႈၼေႃႈ ပေႃးတၢင်းၽၢႆႇထႆးၶဝ်ဝႃႈ พร ၼၼ်ႉၶႃႈၼေႃႈ။ ႁပ်ႉၽွၼ်းၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၼၢင်းသၢဝ်ၽွၼ်းၼႆၵေႃႈ မီးၶႃႈၼေႃႈ၊ ၸိုဝ်ႈၵူၼ်းၶႃႈၼေႃႈ။ တီႈဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သရႃႇလူတ်းရုပ်ႈ လႄႈ သရႃႇပိၼ်ႇရုပ်ႈၼႆၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ယဝ်ႉၵေႃႈ မႃးထႅင်ႈဢၼ်ၼိုင်ႈၼႆၶႃႈၼေႃႈ၊ ဢၼ်ၶႃႈဝႃႈၵႂႃႇမိူဝ်ႈၵႆႈၼၼ်ႉၶႃႈၼႃႈ၊ တူဝ်ၼႆႉၶႃႈၼႃႈ၊ ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉတႄႉ ဢမ်ႇပႃးၶႃႈၼႃႈ၊ တၢင်းတႂ်ႈၼႆႉတႄႉ ဢၼ်ၼႆႉၶႃႈၼေႃႈ၊ ဢၼ်ၼႆႉၼႆႉ ပဵၼ်ႁွင်ႉဝႃႈ ไม้หันอากาศ ၼႆၶႃႈၼေႃႈ၊ ၸိုဝ်ႈမၼ်းၼႆၶႃႈၼေႃႈ၊ ไม้หันอากาศ ၼႆၶႃႈ။ တူဝ်ၼႆႉသမ်ႉ ႁွင်ႉဝႃႈ ไม้ไต่คู้ ၼႆၶႃႈၼေႃႈ။ ဢၼ်ၼႆႉသမ်ႉ တူဝ်ၼႆႉၶႃႈၼႃႈ၊ တူဝ်ၼႆႉၶႃႈၼေႃႈ။ ပေႃးႁၼ်တူဝ် ဢမ်ႇၸႂ်ႈၼႆၶႃႈၼေႃႈ၊ ပေႃးႁၼ်တူဝ်ၼႆႉၼႆၶႃႈၼေႃႈ၊ ႁၼ်တူဝ်ၼႆႉ ၶဝ်ႁွင်ႉဝႃႈ ไม้ทัณฑฆาต ၼႆၶႃႈၼေႃႈ၊ ထႆးၶဝ်ႁွင်ႉၸိူင်ႉၼႆၶႃႈၼေႃႈ၊ ไม้ทัณฑฆาต ၼႆၶႃႈ။ ယဝ်ႉၵေႃႈ ပေႃးဝႃႈႁၼ်ၼႆႉၼႆ ၶဝ်ႁွင်ႉဝႃႈ ไม้ยมก ၼႆၶႃႈၼေႃႈ၊ သဵင်သွၼ်ႉၶႃႈၼေႃႈ၊ ပႆႇပႆႇ ၼႆၶႃႈၼေႃႈ၊ ไม้ยมก ၼႆၶႃႈၼေႃႈ။ ၶဝ်ႁွင်ႉဝႃႈၵႂႃႇၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးႁွင်ႉမၼ်းၼႆၶႃႈၼေႃႈ။ ႁဝ်းၶႃႈမႃးလဵပ်ႈႁဵၼ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉၶႃႈ တေပွင်ႇၸႂ်ၵၼ်ယူႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ လဵပ်ႈႁဵၼ်းမႃး တင်ႈတႄႇငဝ်ႈမၼ်းၼႆၶႃႈၼေႃႈ၊ တင်ႈတႄႇဢဝ်တူဝ်မႄႈလိၵ်ႈမႃးၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ၽၢၼ်ႇၶဝ်ႈမႃးတီႈယူႇထုပ်ႉၶႃႈသေ ၵေႃႈမႃးတူၺ်းမႂ်ႇမႂ်ႇ ယဝ်ႉၵေႃႈ ဢဝ်ပႆႇမေႃလိၵ်ႈထႆးၼႆ ပေႃးဝႃႈၶႂ်ႈႁဵၼ်းၼႆၵေႃႈ ၶဝ်ႈမႃးတူၺ်းလႆႈယူႇၼႆၶႃႈၼေႃႈ။ မၼ်းတေမီး ၶႃႈတေႁဵတ်းဝႆႉပဵၼ်ၵုမ်ႇၼႆၶႃႈၼေႃႈ၊ ပဵၼ်ၵုမ်ႇ ပဵၼ်ၵုမ်ႇၶႃႈၼေႃႈ။ ၵုမ်ႇ ၸုမ်းၼႆၶႃႈၼေႃႈ၊ ၸုမ်း ၶႃႈႁဵတ်းဝႆႉပဵၼ်ၸုမ်းပဵၼ်ၸုမ်း တႅမ်ႈဝႆႉဝႃႈ ႁဵၼ်းလိၵ်ႈထႆးၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈတူၺ်းတီႈၼၼ်ႈၼႆၶႃႈၼေႃႈ။ မၼ်းတေမီးမူတ်းၶႃႈၼႃႇ၊ တေတင်ႈတႄႇဢဝ်တူဝ်မႄႈ တူဝ်မႄႈမၼ်း သရႃႉမၼ်း ယဝ်ႉၵေႃႈ တူၼ်းသဵင် ၸင်ႇၵႂႃႇတေမီးမူတ်းၼႆၶႃႈၼေႃႈ။ ၶႃႈဢဝ်သႂ်ႇဝႆႉၼႂ်းယူႇထုပ်ႉၶႃႈယူႇၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈမႃးတူၺ်း လဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ပေႃးဝႃႈလဵပ်ႈႁဵၼ်းတူၺ်းယဝ်ႉ တီႈလႂ်ဢမ်ႇပွင်ႇၸႂ်ၼႆၵေႃႈ ပၼ်တၢင်းႁၼ်ထိုင်ၶႃႈမႃးလႆႈယူႇၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉပီႈၼွင်ႉၶႃႈ ၶဝ်ႈမႃးတူၺ်းယဝ်ႉၼႆၵေႃႈ ပေႃးဝႃႈပႆႇလႆႈတိတ်းတၢမ်းၼႆၵေႃႈ ၽၢၵ်ႇတိတ်းတၢမ်းၶျွင်ႈၶႃႈဢိတ်းၼိုင်ႈၼႆၶႃႈၼေႃႈ၊ ပၼ်ႁႅင်းၸႂ်ၶႃႈၼႆၶႃႈၼေႃႈ။ ယဝ်ႉၵေႃႈ ၽၢၵ်ႇတဵၵ်းပႃးႁိင်ႇၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈတဵၵ်းပႃးႁိင်ႇၵေႃႈ ပေႃးဝႃႈၶႃႈဢဝ်ၶလိပ်ႉဝီႇတီႇဢူဝ်ႇလူင်းၵေႃႈ ပီႈၼွင်ႉၶႃႈတေႁၼ်ၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵႂႃႇလၢႆးၵၢၼ်ႁဵၼ်းလိၵ်ႈထႆးၵႂႃႇဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ပွတ်းၼႃႈမႃး ႁဝ်းၶႃႈတေၵႂႃႇထႅင်ႈၼႆၶႃႈၼေႃႈ။ တေၵႂႃႇ ဢၼ်တီႈမီးၸိုဝ်ႈဝႃႈ ႁေႃၼမ်းၼႃႈ ဢေႃၼမ်းၼႃႈ ၼႆၶႃႈၼေႃႈ။ တၢင်းၽၢႆႇထႆးၶဝ်ႁွင်ႉဝႃႈၸိူင်ႉၼၼ်ၶႃႈၼေႃႈ။ ႁေႃႁိပ်ႇၼမ်းၼႃႈ ဢေႃၼမ်းၼႃႈ တေလႆႈဢၢၼ်ႇဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးလဵပ်ႈႁဵၼ်းၸွမ်းၵၼ် ၶလိပ်ႉတၢင်းၼႃႈၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ယႃႇပေပၢႆႈၵႂႃႇလႂ်ၶႃႈၼေႃႈ၊ ယႃႇပေယွမ်းၵၢၼ်ႉၼႆၶႃႈ။ ႁဝ်းၶႃႈမႃးႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ မႂ်ႇသုင်ၶႃႈ။